သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈဝၢႆးဝၼ်း 3 မူင်းပၢႆ 18 မိၼိတ်ႉ ၶၢဝ်းယၢမ်းတၢင်းမိူင်းၸိုင်ႈထႆး ၼႆၶႃႈဢေႃႈ။ ႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 6 လိူၼ်ၸုၼ်ႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈ 2120 ၼီႈ ပထမလိူၼ် 8 မူၼ်း တီႈၼႂ်းဝၼ်းၸၼ် ၼႆၶႃႈၼေႃႈ။ ယူႇတီႈလႂ်သေ ၶဝ်ႈမႃးထွမ်ႇငိၼ်းပၼ်ႁႅင်းဝႆႉယူႇၼႆ တူင်ႉတၵ်ႉမႃးၸွမ်းလႆႈ ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ယိင်းငိုၼ်းႁွမ် ဢဝ်မႃး ၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ ထွမ်ႇၵႂႃႇၸွမ်းၵၼ် ၼႆၶႃႈ။ ထွမ်ႇငိၼ်းသေ သဵင်ႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆၵေႃႈ တူင်ႉတၵ်ႉမႃးလႆႈ ၼႆၶႃႈၼေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း ၼႂ်းၸိုင်ႈတႆး လၢႆလၢႆၸႄႈဝဵင်းၼႆႉ ၵၢၼ်ၽဵဝ်ႈသိမ်း ယုၵ်ႉယၢၵ်ႈႁႅင်းဢေႇ ယုၵ်ႉယၢၵ်ႈမၢၵ်ႇမိူဝ် တဵမ်တၢင်းတဵမ်ႁွင်ႈ မဵၼ်ဢၢႆတူႇဢၢႆၼဝ်ႈ တုမ်ႉယွၼ်ႈပႃး ပၢႆးယူႇလီၵူၼ်းမိူင်း။ တီႈဝဵင်းမူႇၸေႊၼၼ်ႉ ပဵၼ်ဝဵင်းတိတ်းၸပ်းလႅၼ်လိၼ်သေတႃႉ ၵၢၼ်ၽဵဝ်ႈယုၵ်ႉယၢၵ်ႈႁႅင်းဢေႇ ယုၵ်ႉယၢၵ်ႈလႆႈၵွင်ဝႆႉလၢႆလၢႆဝၼ်း။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶႂ်ႈႁွင်ႉၽူႈမီးပုၼ်ႈၽွၼ်းၶဝ် မႃးၵဵပ်းယုၵ်ႉယၢၵ်ႈပၼ် ႁႂ်ႈမႅၼ်ႈၸွမ်းဝၼ်းမၼ်းတႃႇသေႇ။ လွင်ႈထိုမ်ႈပႅတ်ႈယုၵ်ႉယၢၵ်ႈၼႆႉ ၵူၼ်းပိုၼ်ႉတီႈၵေႃႈ ထုၵ်ႇလီၸွမ်းမၢႆမီႈ။ သင်ဝႃႈၵွင်ယုၵ်ႉယၢၵ်ႈ မီးႁိုင်ၼၢၼ်းဝႆႉ ဢွၵ်ႇဢၢႆတူႇဢၢႆၼဝ်ႈၼႆ ၸၢင်ႈတုမ်ႉယွၼ်ႈပၢႆးယူႇလီၵူၼ်းယူႇႁိမ်းၸမ်။ လွင်ႈၼႆႉ တုၵ်းယွၼ်းၽူႈမီးပုၼ်ႈၽွၼ်းၶဝ် ႁႂ်ႈၵႄႈလိတ်ႈပၼ်ဝႆးဝႆး ဝႃႈၼႆၶႃႈဢေႃႈ။ မိူၼ်ၼႆ တီႈဝဵင်းလူင်တူၼ်ႈတီးၵေႃႈ လွင်ႈၸတ်းၵၢၼ်ၵဵပ်းယုၵ်ႉယၢၵ်ႈ တိုၵ်ႉႁႅင်းဢေႇ။ ၵူၼ်းပိုၼ်ႉတီႈၵမ်ႈၽွင်ႈ ဢမ်ႇၸွမ်းမၢႆမီႈသေ ထိုမ်ႈယုၵ်ႉယၢၵ်ႈဝႆႉၶၢင်ႈတၢင်း။ မၢင်ၵေႃႉသမ်ႉ ထိုမ်ႈတူၵ်းၼႂ်းၼမ်ႉႁွင်ႈ။ ပေႃးၾူၼ်တူၵ်းမိူဝ်ႈလႂ် ၼမ်ႉၼွင်းထူမ်ႈၼႂ်းပွၵ်ႉၼႂ်းယွမ်ႇ ယုၵ်ႉယၢၵ်ႈမၢၵ်ႇမိူဝ်တဵမ်တၢင်း ၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတၢင်းႁၼ်ထိုင်ဝႆႉဝႃႈ ၵူၼ်းယူႇၼႂ်းပွၵ်ႉၼႂ်းယွမ်ႇၵေႃႈ ပႅတ်ႈယုၵ်ႉယၢၵ်ႈၸွမ်းမၢႆမီႈ။ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ႁႂ်ႈမႃးၽဵဝ်ႈသိမ်းပၼ် ၸွမ်းၼင်ႇဝၼ်းလႂ်ဝၼ်းၼၼ်ႉ တႅတ်ႈတေႃးၼႆတႄႉ ပၼ်ႁႃလွင်ႈယုၵ်ႉယၢၵ်ႈမၢၵ်ႇမိူဝ်ၼႆႉ ၸၢင်ႈလူတ်းယွမ်းလူင်းၵႂႃႇယူႇ ဝႃႈၼႆၶႃႈဢေႃႈ။ ၵူတ်ႇထတ်းႁၼ်ငိုၼ်းပွမ် တီႈၵူၼ်းသၢမ်ၵေႃႉ ၼႂ်းဝဵင်းလႃႈသဵဝ်ႈ။ ပူၼ်ႉမႃးလၢႆဝၼ်းၼႆႉ ၸဝ်ႈၼႃႈတီႈ ၵူတ်ႇထတ်းႁၼ်ငိုၼ်းပွမ်မၢင်မိုၼ်ႇ တီႈၵူၼ်းသၢမ်ၵေႃႉ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 26 လိူၼ်ၸုၼ်ႇ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 9 မူင်းၼၼ်ႉ ၸဝ်ႈၼႃႈတီႈ ၵူတ်ႇထတ်းႁၼ်ငိုၼ်းပွမ်မၢင်မိုၼ်ႇ ႁူမ်ႈသဵင်ႈ 15 သႅၼ်ပျႃးပၢႆ ၼႂ်းပွၵ်ႉ 4 လႄႈ ပွၵ်ႉ 5 ဝဵင်းလႃႈသဵဝ်ႈ။ ၵူတ်ႇထတ်းႁၼ်တီႈၵူၼ်းၸၢႆးသွင်ၵေႃႉ လႄႈ ၵူၼ်းယိင်းၵေႃႉၼိုင်ႈ ၸိူဝ်းၶဝ်လၢတ်ႈၸဝ်ႈၼႃႈတီႈဝႃႈ ၶၢႆၶူဝ်းၶွင်သေ လႆႈပႃးမႃးငိုၼ်းပွမ်ၸိူဝ်းၼၼ်ႉ ဝႃႈၼႆၶႃႈ။ တီႈဝဵင်းလႃႈသဵဝ်ႈၵူၺ်းဢမ်ႇၵႃး မိူၼ်ၼင်ႇတၢင်းဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ၊ ဝဵင်းမျႃႉဝတီႇ မိူင်းယၢင်းၽိူၵ်ႇ လႅၼ်လိၼ်ထႆးမၢၼ်ႈ ၸိူဝ်းၼႆႉၵေႃႈ ၵႆႉထူပ်းႁၼ်ငိုၼ်းပွမ်။ မိူဝ်ႈဝၼ်းထီႉ 23 ပူၼ်ႉမႃးၼႆႉၵူၺ်း ၸဝ်ႈၼႃႈတီႈဝဵင်းမျႃႉဝတီႇ ၵူတ်ႇထတ်းႁၼ်ငိုၼ်းထႆးပွမ် 1000 မၢင် တီႈၵူၼ်းၸၢႆးသွင်ၵေႃႉ ၸိူဝ်းၶဝ်ယူႇတီႈဝဵင်းမႄႈသွတ်ႇ ၾင်ႇမိူင်းထႆးသေ တိတ်းတေႃႇၵူၼ်းႁဵတ်းငိုၼ်းပွမ် တီႈဝဵင်းၵုင်းထဵပ်ႈ။ ဝၢႆးၼၼ်ႉ ဢဝ်ငိုၼ်းပွမ် တေႃႉဢဝ်မႃးၼႂ်းဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ဝႃႈၼႆၶႃႈဢေႃႈ။ ႁွင်ႈၵၢၼ်ပၢႆးပိင်ႇၺႃႇ သိုၵ်းမၢၼ်ႈလၢတ်ႈဝႃႈ လုၵ်ႈႁဵၼ်းပူၼ်ႉၸၼ်ႉပီၼႆႉ ၼမ်လိူဝ်ပီၵၢႆ 4 ပႃႇသႅၼ်ႇ။ ပၢင်တွပ်ႇလိၵ်ႈ တႃႇၶဝ်ႈၸၼ်ႉၸွမ် ပီၵၢၼ်ႁဵၼ်း 2025-2026 ဢၼ်ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်းၸတ်းႁဵတ်းၼၼ်ႉ မီးလုၵ်ႈႁဵၼ်းၶဝ်ႈတွပ်ႇလိၵ်ႈ 255,228 ၵေႃႉ။ ၼႂ်းၼၼ်ႉ ဢွင်ႇပူၼ်ႉၸၼ်ႉမီး 133,673 ၵေႃႉ။ တူဝ်မိူင်းပတ်းပိုၼ်ႉ ႁူဝ်ၼပ်ႉလုၵ်ႈႁဵၼ်းပူၼ်ႉၸၼ်ႉၼႆႉမီး 52.37 ပႃႇသႅၼ်ႇၼႆ ႁွင်ႈၵၢၼ်ၾၢႆႇထတ်းလိၵ်ႈ မိူင်းႁူမ်ႈတုမ်မၢၼ်ႈ ပိုၼ်ၽၢဝ်ႇၵႂႃႇမိူဝ်ႈဝႃး ၼႂ်းဝၼ်းထီႉ 28 လိူၼ်ၸုၼ်ႇ ၼင်ႇၼႆၶႃႈဢေႃႈ။ ၸွမ်းၼင်ႇတိူင်းလႄႈၸႄႈမိူင်းဢၼ်လႂ်ဢၼ်ၼၼ်ႉသေ တီႈဢၼ်မီးလုၵ်ႈႁဵၼ်းဢွင်ႇပူၼ်ႉၸၼ်ႉ ၼမ်လိူဝ်ပိူၼ်ႈသုတ်းၼႆႉ ပဵၼ်ၼႂ်းတိူင်းမၼ်းတလေး မီး 62.22 ပႃႇသႅၼ်ႇ၊ ထီႉသွင် ပဵၼ်တိူင်းပႃႇၵိူဝ်ပွတ်းတူၵ်း မီးယူႇ 59. 58.60% လႄႈ ထီႉသၢမ်သမ်ႉပဵၼ်တိူင်းမၵူၺ်း မီး 58.39% ၼႆၶႃႈဢေႃႈ။ ပိုၼ်ႉတီႈၸိူဝ်းပဵၼ်ပၢင်တိုၵ်းသိုၵ်းသိူဝ်သေ ၺႃးသိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်းသႂ်ႇႁၢဝ်ႈႁႅင်း မိူၼ်ၼင်ႇၼႂ်းမိူင်းယၢင်းလႅင်လႄႈမိူင်းၶျၢင်းတႄႉ မီးလုၵ်ႈႁဵၼ်းၶဝ်ႈတွပ်ႇလိၵ်ႈဢေႇလိူဝ်ပိူၼ်ႈသုတ်းၼႆၶႃႈ။ လုၵ်ႈႁဵၼ်းၸိူဝ်းၶဝ်ႈတွပ်ႇလိၵ်ႈတီႈၼႂ်းမိူင်းယၢင်းလႅင်မီး 471 ၵေႃႉ၊ ဢွင်ႇပူၼ်ႉၸၼ်ႉမီး 234 ၵေႃႉ 49.68%၊ တီႈမိူင်းၶျၢင်းသမ်ႉမီး 843 ၵေႃႉ၊ ဢွင်ႇပူၼ်ႉၸၼ်ႉမီး 161 ၵေႃႉ မီး 19.10% ၼႆၶႃႈဢေႃႈ။ လိူဝ်ၼၼ်ႉ ၼႂ်းပိုၼ်ႉတီႈဢၼ်သိုၵ်းမၢၼ်ႈလႆႈပွႆႇၽႃႈၼႃႈလိၼ်ၵုမ်းၵမ်တင်းၼမ် မိူၼ်ၼင်ႇၼႂ်းမိူင်းရၶႅင်ႇသမ်ႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈမီး 1692 ၵေႃႉ၊ ၼႂ်းၼၼ်ႉ ဢွင်ႇပူၼ်ႉၸၼ်ႉမီး 820 ၵေႃႉ 48.46% ၼႆၶႃႈဢေႃႈ။ ၼႂ်းမိူင်းတႆးပွတ်းႁွင်ႇသမ်ႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈမီး 1687 ၵေႃႉသေ ဢွင်ႇပူၼ်ႉၸၼ်ႉၵႂႃႇ 735 ၵေႃႉ 43.57% ၼႆၶႃႈဢေႃႈ။ ပၢင်တွပ်ႇလိၵ်ႈတႃႇၶဝ်ႈၸၼ်ႉၸွမ် ဢၼ်လူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်းၸတ်းႁဵတ်းၼႂ်းပီၼႆႉ မီးလုၵ်ႈႁဵၼ်းဢွင်ႇပူၼ်ႉၸၼ်ႉၼမ်လိူဝ်မိူဝ်ႈပီၵၢႆ 2025 ၼၼ်ႉ 4% ပၢႆ ဝႃႈၼႆဝႆႉၶႃႈ။ ၶူၺ်လိၼ်ၵူၼ်ႇတဵင်ၵူၼ်း တီႈမေႃႇသႅင် ၽႃၵၢၼ်ႉ ႁၼ်ၶိုၼ်းၶၢပ်ႈတူဝ်ႁႃႈၵေႃႉ။ ဝၼ်းထီႉ 28 လိူၼ်ၸုၼ်ႇ မိူဝ်ႈဝႃးၵၢင်ၼႂ်ၸဝ်ႉ မွၵ်ႈ 1 မူင်းၼၼ်ႉ ၶူၺ်လိၼ်တီႈမေႃႇသႅင် ၼႂ်းၸႄႈဝဵင်းၽႃၵၢၼ်ႉ တီႈၼိုင်ႈ ၵူၼ်ႇတဵင်ၵူၼ်းႁႃသႅင်။ ဝၢႆးၽူႈမီးပုၼ်ႈၽွၼ်းၶဝ်မႃးၶုတ်းႁႃၼၼ်ႉ ထူပ်းႁၼ်ၶၢပ်ႈတူဝ်ၵူၼ်းႁႃသႅင်ႁႃႈၵေႃႉၼႆၶႃႈဢေႃႈ။ ပဵၼ်ၶူၺ်လိၼ်ၵဝ်ႇ ဢၼ်မီးႁိမ်းဝၢၼ်ႈၼမ်ႉမေႃႇ ဢိူင်ႇသိပ်းမူႇ ၸႄႈဝဵင်းၽႃၵၢၼ်ႉ မိူင်းၶၢင်။ ၵူၼ်းႁႃသႅင် ဢၼ်ၺႃးၶူၺ်လိၼ်ၵူၼ်ႇတဵင်ၼၼ်ႉ မီးမွၵ်ႈ 10 ၵေႃႉ ဝႃႈၼႆသေတႃႉ ႁူဝ်ၼပ်ႉတႅတ်ႈတေႃးတႄႉ ဢမ်ႇမီးၽႂ်ယိုၼ်ယၼ်လႆႈၼႆၶႃႈ။ ၵူၼ်းႁႃသႅင်ႁႃႈၵေႃႉ ဢၼ်ၺႃးၶူၺ်လိၼ်ၵူၼ်ႇတဵင် လူႉတၢႆၵႂႃႇၼၼ်ႉ ပဵၼ်ၵူဝ်ႇမဵဝ်းလိၼ်းထေး ဢႃႇယု 24 ပီ၊ ၵူဝ်ႇသူဝ်းဢွင်ႇတဵင်း ဢႃႇယု 29 ပီ၊ ၵူဝ်ႇဝိၼ်းသၢၼ်း ဢႃႇယု 32 ပီ၊ ၵူဝ်ႇသေႃႇၼၢႆႇလိၼ်း ဢႃႇယု 35 ပီ လႄႈ ၵူဝ်ႇမွင်ႇမွင်ႇသၢၼ်း ဢႃႇယု 47 ပီ။ ၸိူဝ်းၶဝ်ပဵၼ်ၵူၼ်းတီႈလႂ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်းၼႆၶႃႈဢေႃႈ။ တီႈမေႃႇသႅင် ၼႂ်းၸႄႈဝဵင်းၽႃၵၢၼ်ႉၼႆႉ ယွၼ်ႉၶူၺ်လိၼ်ၵူၼ်ႇတဵင်သေ မီးၵူၼ်းလူႉတၢႆၵူႈပီ။ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈပၼ်ၾၢင်ႉဝႆႉဝႃႈ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇလႄႈ ၵူၼ်းၵႂႃႇႁႃသႅင်မီးၼမ်တႄႉတႄႉ။ ၵူၺ်းၵႃႈ ၶၢဝ်းၾူၼ်ၸိူင်ႉၼႆ လိၼ်ပိူဝ်ႉလိၼ်ဢုင် ၶူၺ်လိၼ်ၵွင်လိၼ်ၵႆႉၵူၼ်ႇလႄႈ ထုၵ်ႇလီၾၢင်ႉႁႅင်းႁႅင်း ဝႃႈၼႆဝႆႉၶႃႈ။ ၸုမ်းႁႅင်းၵၢၼ်မၢၼ်ႈ ၽိတ်းမေႃးၵၼ်တင်းၾၢႆႇႁူမ်ႇလူမ်ႈဝၢၼ်ႈ ထုၵ်ႇယိုဝ်းတၢႆသၢမ်ၵေႃႉ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မၢၼ်ႈၸုမ်းၼိုင်ႈလႄႈ ၾၢႆႇႁူမ်ႇလူမ်ႈဝၢၼ်ႈထႆး လႆႈထဵင်မေႃးၵၼ် ထိုင်တီႈလၵ်ႉၵွင်ႈယိုဝ်းႁႅင်းၵၢၼ်မၢၼ်ႈ တၢႆသၢမ်ၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ၸုၼ်ႇ ၶၢဝ်းၵၢင်ၶိုၼ်း မွၵ်ႈ 11 မူင်းၶိုင်ႈၼၼ်ႉ ၸုမ်းႁႅင်းၵၢၼ်ၵူၼ်းမိူင်းမၢၼ်ႈ မွၵ်ႈ 20 ၵေႃႉ ပိုတ်ႇၽဵင်းသဵင်လင်သေ ၵိၼ်ၵျေႃႇၵုမ်းၵၼ် တီႈၵၢင်ပၢင်ႇ ႁိမ်းဝၢၼ်ႈၼွင်ၼမ်ႉလမ် ပွၵ်ႉၵေႃႇၶၼူမ် ၸႄႈဝဵင်းၽၼူမ်သရၶမ်း မိူင်းထႆး။ ၽွင်းၼၼ်ႉ ၸုမ်းႁူမ်ႇလူမ်ႈဝၢၼ်ႈ လႆႈၵႂႃႇလၢတ်ႈ ယႃႇဢုၼ်ဢၢၼ်မေႃးသဵင်လင်ႁႅင်း။ ၵဵဝ်ႇၵပ်းလွင်ႈၼၼ်ႉသေ လႆႈၽိတ်းမေႃးၵၼ်ႁၢဝ်ႈႁႅင်း။ ၾၢႆႇႁူမ်ႇလူမ်ႈဝၢၼ်ႈ လၵ်ႉၵွင်ႈယိုဝ်းႁႅင်းၵၢၼ်မၢၼ်ႈ တၢႆသၢမ်ၵေႃႉ၊ ၼႂ်းၸုမ်းႁူမ်ႇလူမ်ႈဝၢၼ်ႈသမ်ႉ မၢတ်ႇၸဵပ်းၵေႃႉၼိုင်ႈ ဝႃႈၼႆၶႃႈ။ ဝၢႆးၸဝ်ႈၼႃႈတီႈ ၵႂႃႇၵူတ်ႇထတ်း ဢွင်ႈတီႈပဵၼ်လွင်ႈပိုတ်းယိုဝ်းၵၼ်ၼၼ်ႉ ထူပ်းႁၼ်မၢၵ်ႇၵွင်ႈသႅၼ်း 9 mm တႃႇ 16 ႁူၺ်ႇ၊ ႁႅင်းၵၢၼ်ၵူၼ်းမိူင်းမၢၼ်ႈ တၢႆထင်တီႈသၢမ်ၵေႃႉ၊ တီႈၶၢပ်ႈတူဝ်ႁႅင်းၵၢၼ်ၼၼ်ႉ မီးႁွႆးမၢၵ်ႇၵွင်ႈ သၢမ်သီႇၵမ်း။ ႁႅင်းၵၢၼ်မၢၼ်ႈ ဢၼ်ထုၵ်ႇယိုဝ်းတၢႆၼၼ်ႉ ပဵၼ်ၽႂ် ယူႇတီႈလႂ် ဢၼ်ဝႃႈၼၼ်ႉတႄႉ ပႆႇႁၼ်ပိုၼ်ၽၢဝ်ႇဝႆႉတႅတ်ႈတေႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈတၢင်းမိူင်းၸိုင်ႈထႆး ဢိၵ်ႇပႃးၶၢဝ်ႇၼႂ်းမိူင်းတႆး လႄႈ ၼႂ်းမိူင်းႁူမ်ႈတုမ်မၢၼ်ႈႁဝ်းၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢဝ်မႃးႁၢႆးငၢၼ်းၼႄ ပီႈၼွင်ႉႁဝ်းၶႃႈ လႆႈထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ၸိူဝ်ႉဝႃႈ မီးတီႈတူၵ်းႁူင်တူၵ်းႁၢႆၼႆၸိုင် ၸီႉၸႃႉမူၼ်ႉမႄးပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ပေႃးမီးၶၢဝ်ႇမီးငၢဝ်း ၶႂ်ႈသူင်ႇယိုၼ်ႈမႃးထိုင်ၼႆၸိုင် တၵ်ႉမႃးလႆႈတီႈတၢင်း ၾဵတ်ႉသ်ပုၵ်ႉ ပဵတ်ႉႁဝ်းၶႃႈ သျၢၼ်းၼိဝ်း ၼႆၶႃႈဢေႃႈ။ ယိၼ်းလီယိၼ်းၸူမ်း ႁပ်ႉတွၼ်ႈၶေႃႈပၼ်တၢင်းႁၼ်ထိုင် ၶေႃႈၸီႉၸႃႉမူၼ်ႉမႄး လႄႈ ၶၢဝ်ႇငၢဝ်း တီႈပီႈၼွင်ႉႁဝ်းၶႃႈ တေႁူမ်ႈမိုဝ်း တူင်ႉတၵ်ႉသူင်ႇမႃးပၼ်ႁဝ်းၶႃႈယူႇၼႆၶႃႈဢေႃႈ။ ပုၼ်ႈတႃႇယိင်ႈငိုၼ်းႁွမ်မိူဝ်ႈၼႆႉတႄႉၵေႃႈ မီးၼင်ႇၼႆသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈၵၢင်ၼႂ် ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်လႄႈတၢင်းႁၼ်ၵႂၢင်ႈ ၶၢဝ်းယၢမ်း 10 မူင်း တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉႁဝ်းၶႃႈၵူႈၵေႃႉသေ ယွၼ်းသူးပၼ်ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။